ၽႅၼ်ၵၢၼ်ၸၢဝ်းၶိူဝ်းပိူၼ်ႈတႄႉ ႁၢင်ႈႁႅၼ်းၵႂႃႇၵႆယဝ်ႉ ႁဝ်းၶႃႈသမ်ႉ တိုၵ်ႉၵုမ်ႇတိုၵ်းၵၼ်ယူႇ။ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶေႃႈထတ်းသၢင်ၵၢၼ်မိူင်း ဢၼ်မီးႁူဝ်ၶေႃႈဝႃႈ ၽႅၼ်ၵၢၼ်ၸၢဝ်းၶိူဝ်းပိူၼ်ႈတႄႉ ႁၢင်ႈႁႅၼ်းၵႂႃႇၵႆယဝ်ႉ ႁဝ်းၶႃႈသမ်ႉ တိုၵ်ႉၵုမ်ႇတိုၵ်းၵၼ်ယူႇ ဢၼ်ႁိူၼ်းၵႃႇယၢင်း ထတ်းသၢင်ၼႄဝႆႉ ၼႂ်းၵေႃသိုဝ်ႇၶၢဝ်ႇၽူႈတွႆႇႁွၵ်ႈၼၼ်ႉသေ တေမႃးသိုပ်ႇလဝ်ႈလၢတ်ႈၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ လၢႆးၵၢၼ်ႁဝ်းမိူဝ်ႈဝူင်ႈပူၼ်ႉၼၼ်ႉ ႁဝ်းလႆႈလၢတ်ႈမႃးဝႃႈ CRPH ဢမ်ႇၼၼ် NUG ၶဝ်ႁဵတ်းၵၢၼ်ပိူင်ႈႁွႆးၵႂႃႇဢီႈသင်ၼႆၼၼ်ႉ ထိုင်ၼႂ်းဝူင်ႈၼႆႉ ႁဝ်းတေလႆႈလၢႆးငၢၼ်းတၢင်ႇၼႄထႅင်ႈဝႃႈ လိူၼ်မေႇ 18 ဝၼ်းပူၼ်ႉမႃးၼႆႉ ယူႇတီႈ NUG ၶဝ်ပိုၼ်ၽၢဝ်ႇဝႃႈ ၶွတ်ႇၽွတ်ႈၶွမ်ႇမသျိၼ်ႇၽၢႆႇၶဵၼ်တႅမ်ႈပၵ်းပိူင်ၸိုင်ႈမိူင်း ပိူင်ပိုင်းၸိုင်ႈမိူင်း မိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇ ဝႃႈၼႆ။ ၼႂ်းၶွမ်ႇမသျိၼ်ႇဢၼ်ဝႃႈၼၼ်ႉ မီးယူႇလုၵ်ႈၸုမ်း 16 ၵေႃႉ တႃႇၵဝ်ႈၵေႃႉ ပဵၼ်ၵူၼ်းၼႂ်း NLD လုမ်းလုမ်း ဢၼ်ဢမ်ႇၸႂ်ႈ NLD တေမီးယူႇၸဵတ်းၵေႃႉၵူၺ်း။ လၢႆးၵၢၼ်ဢၼ်ၼႆႉ မၼ်းၵေႃႈဢမ်ႇပေႃးလၢၵ်ႇလၢႆး ၸဵမ်မိူဝ်ႈၶွတ်ႇၽွတ်ႈ CRPH ႁိုဝ် NUG ႁိုဝ် တီႈလႂ်ဢမ်ႇတီႈလႂ် ႁွင်ႈၵၢၼ်ဢၼ်လႂ်ဢမ်ႇဢၼ်လႂ်ၵေႃႈ NLD တိုၼ်းဢဝ်ၼႃႈတီႈၼမ်သေ ၶဝ်ႈပဵၼ်ပိူင်ယႂ်ႇဝႆႉၼႆ ႁဝ်းၶႃႈလႆႈထတ်းႁၼ်လၢႆးငၢၼ်းၵၼ်မႃးတင်းၼမ်ယဝ်ႉ။ ၵူၺ်းၵႃႈ လၢႆးၵၢၼ်ဢၼ် NUG ၶဝ်ပိုၼ်ၽၢဝ်ႇဝႃႈ ၶွတ်ႇၽွတ်ႈၶွမ်ႇမသျိၼ်ႇၽၢႆႇၶဵၼ်တႅမ်ႈပိူင်ပိုင်းငဝ်ႈပိုင်းၸိုင်ႈမိူင်း မိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇၼႆၼၼ်ႉ မၼ်းပိူင်ႈႁွႆးၵၼ်တင်း တီႇမူဝ်ႇၶရေႇသီႇၶျူဝ်းတႃး ဢၼ်ၶဝ်ၶဵၼ်တႅမ်ႈဝႆႉၸဵမ်ပိူင်ၼၼ်ႉယဝ်ႉ။ ပေႃးတေမႃးတူၺ်း တီႇမူဝ်ႇၶရေႇသီႇၶျူဝ်းတႃး ဢၼ်ႁွင်ႉဝႃႈ ၶေႃႈလႆႈၸႂ်ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ယူႇတီႈလၢႆမုၵ်ႉလၢႆၸုမ်းႁူမ်ႈၵၼ်သေ ၶဵၼ်တႅမ်ႈဝႆႉၼၼ်ႉၸိုင် ၶေႃႈဢဵၼ်းဢၼ်မၼ်းပဵၼ်ဢီႈသင် ၽူႈလႂ်ၶဝ်ႈႁူမ်ႈပႃး ယဝ်ႉၵေႃႈ ၶၵ်ႉၵၢၼ်ဢၼ်တေၵေႃႇသၢင်ႈ ဢၼ်ႁွင်ႉဝႃႈ ၽႅၼ်ႇတီႈၼႄႉၼမ်းၵၢၼ်မိူင်း မိူင်းမၼ်းပဵၼ်ၸိူင်ႉႁိုဝ်ၵူၺ်းၵူၺ်းၼႆၼၼ်ႉ ႁဝ်းၶႃႈတေလႆႈမႃးလဵပ်ႈႁဵၼ်းၵၼ်ထႅင်ႈၵမ်းၼိုင်ႈ။ ပေႃးဝႃႈဢမ်ႇႁူႉၸွမ်းၶၵ်ႉၵၢၼ်ၸိူဝ်းၼၼ်ႉတႅတ်ႈတေႃးၼႆၸိုင် ဢၼ်ႁဝ်းၶႃႈဝႃႈ ပိူင်ႈႁွႆးၵႂႃႇယဝ်ႉ ဢၼ်ဝႃႈၼၼ်ႉ ယူႇမၼ်းတေဢမ်ႇၸၢင်ႈၸႅင်ႈလႅင်းလီ။ ပေႃးတေမႃးတူၺ်း ၾႅတ်ႇတရႄႇတီႇမူဝ်ႇၶရေႇသီႇၶျူဝ်းတႃး တီႈတွၼ်ႈၼိုင်ႈ တေမီးၶေႃႈဢဵၼ်းဢၼ်မၼ်းပဵၼ် ၶေႃႈဢဵၼ်းဢၼ်ၵၢၼ်မိူင်း တေမီးယူႇသီႇၶေႃႈ။ ၼိုင်ႈ မူၺ်ႉႁၢႆပႅတ်ႈလွၵ်းပိူင်ၸဝ်ႈဢႃႇၼႃႇ၊ သွင် ပူတ်းယႃႉပႅတ်ႈပိူင်ပိုင်းၸိုင်ႈမိူင်း သွင်ပႅတ်ႇ သၢမ် ၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇ လႄႈ သီႇ ၶွတ်ႇၽွတ်ႈလူင်ပွင်ၸိုင်ႈၵူၼ်းမိူင်းၸိူဝ်းၼႆႉ။ ၵမ်းၼႆႉ မုၵ်ႉၸုမ်းဢၼ်တူၵ်းလူင်းၶဝ်ႈပႃး ၾႅတ်ႇတရႄႇတီႇမူဝ်ႇၶရေႇသီႇၶျူဝ်းတႃးၼၼ်ႉသမ်ႉ တေပဵၼ်ၽႂ်ၵူၺ်းၼႆ ၼိုင်ႈ ၽူႈတႅၼ်းၽွင်းၸိူဝ်းဢွင်ႇပေႉပၢင်လိူၵ်ႈတင်ႈ၊ သွင် ပႃႇတီႇပၢႆးမိူင်းဢၼ်ၸုၵ်းၾၢႆႇတီႇမူဝ်ႇၶရေႇသီႇ၊ သၢမ် ၽူႈႁပ်ႉၵၢၼ်ၶုၼ်ၸိူဝ်းႁဵတ်း CDM ဢမ်ႇၼၼ်ၵေႃႈ ပေႃႈမႄႈၵူၼ်းမိူင်းၸိူဝ်းၶွမ်ႈၶတ်းလူင်ပွင်ၸိုင်ႈ ဢၼ်ဢမ်ႇႁဵတ်းၸွမ်းၶေႃႈၸီႉသင်ႇလူင်ပွင်ၸိုင်ႈ ႁုပ်ႈသေဝႃႈၵေႃႈ ၸိူဝ်းႁဵတ်း CDM၊ သီႇ ၸုမ်းႁူမ်ႈႁႅင်းၾၢႆႇၶွမ်ႈၶတ်းၼႄၵၢင်ၸႂ် ဢၼ်မီးယူႇၼိူဝ်သဵၼ်ႈတၢင်းၸိူဝ်းၼၼ်ႉ၊ ႁႃႈ ၸုမ်းၼၢင်းယိင်း၊ ႁူၵ်း ၸုမ်းၵူၼ်းၼုမ်ႇ လႄႈ ၸုမ်းတူင်ႇဝူင်းၵူၼ်းၸိူဝ်းတူင်ႉၼိုင်တူင်ႇသၼ်ႇၶဝ်ၸိူဝ်းၼႆႉ၊ ထႅင်ႈၸုမ်းၼိုင်ႈၵေႃႈ ၸိူဝ်းပဵၼ်ၸုမ်းၸၢဝ်းၶိူဝ်း ၸိူဝ်းမႅၵ်ႇၵွင်ႈလုၵ်ႉၽိုၼ်ႉ။ ၵမ်းၼႆႉ ၶဝ်မီးၶေႃႈယိူင်းဢၢၼ်းသီႇၶေႃႈ ဢၼ်မႃးၶဝ်ႈႁူမ်ႈပႃးၸွမ်း မီးသီႇၵုမ်ႇသေယဝ်ႉ ၽႅၼ်ႇတီႈၼႄႉၼမ်းၵၢၼ်မိူင်းၶဝ် ဢမ်ႇၼၼ်ၵေႃႈ ၶၵ်ႉၵၢၼ်မိူင်းဢၼ်ၶဝ်တေၵေႃႇသၢင်ႈၼၼ်ႉ တေမီးသင်ၵူၺ်းၼႆၼႆ မၼ်းတေမီးယူႇပႅတ်ႇၶေႃႈ။ ဢၼ်ၼႆႉတေလႆႈၵႂႃႇၸွမ်းၶၵ်ႉယဝ်ႉၶၵ်ႉၼႆ ၸဵမ်မိူဝ်ႈဢုပ်ႇၵုမ်ပႆႇဢွၵ်ႇမႃး ၾႅတ်ႇတရႄႇတီႇမူဝ်ႇၶရေႇသီႇၶျူဝ်းတႃး ၼႂ်းပၢင်ၵုမ် NUG တိုၼ်းတူၵ်းလူင်းၵၼ်ဝႆႉ ၼင်ႇလူင်းတီႈလႆႈၸႂ်ၵၼ်သေ ၸင်ႇမႃးၶဵၼ်တႅမ်ႈ တေလႆႈႁဵတ်းၸွမ်းၶၵ်ႉယဝ်ႉၶၵ်ႉဝႃႈၼႆ။ ၶေႃႈထီႉၼိုင်ႈၼႆႉ ၶွတ်ႇၽွတ်ႈၵေႃႇမတီႇတႅၼ်းတၢင်သၽႃးသေယဝ်ႉ ႁူမ်ႈမိုဝ်းပွင်သၢင်ႈၸွမ်းၶၵ်ႉတွၼ်ႈဢၼ်လႂ်ဢၼ်ၼၼ်ႉ တေလႆႈႁူမ်ႈမိုဝ်းပွင်သၢင်ႈၶိုင်ၵၢၼ်ၸွမ်းၶၵ်ႉတွၼ်ႈဢၼ်လႂ်ဢၼ်ၼၼ်ႉ ဝႃႈၸိူင်ႉၼၼ်။ ၶေႃႈထီႉသွင် ၵေႃႇသၢင်ႈလၢႆးၵၢၼ်ႁူမ်ႈမိုဝ်းၵၼ် ၼႂ်းၵႄႈၾၢႆႇပႃႇတီႇပၢႆးမိူင်းၶဝ် ၸုမ်းၸၢဝ်းၶိူဝ်းမႅၵ်ႇၵွင်ႈလုၵ်ႉၽိုၼ်ႉၶဝ် ၸုမ်းၼၢင်းယိင်းၶဝ် လႄႈ ၸုမ်းၵူၼ်းၼုမ်ႇၶဝ် ဢိၵ်ႇပႃးၸုမ်းတူင်ႇဝူင်းၵူၼ်းၶဝ် ပိူဝ်ႈတႃႇမၵ်းမၼ်ႈလႆႈၶေႃႈတူၵ်းလူင်းၵၢၼ်မိူင်း။ ပွင်ႇဝႃႈတႄႉ တႃႇတေမၵ်းမၼ်ႈလႆႈၶေႃႈတူၵ်းလူင်းၵၢၼ်မိူင်း ဢၼ်ၵူႈမူႇၵူႈၸုမ်းၽွမ်ႉႁူမ်ႈပႃးၸွမ်းၼၼ်ႉ တိုၼ်းတေလႆႈဢုပ်ႇၸွမ်း ၵူႈၸုမ်းၸုမ်းၵူႈၸၢဝ်းၸၢဝ်း မီးဝႆႉပိူင်ၵၢၼ်မၼ်းတေပဵၼ်ၸိူင်ႉၼၼ်။ ၶေႃႈထီႉသၢမ်သမ်ႉ ၶဵၼ်တႅမ်ႈမၵ်းမၼ်ႈၶေႃႈလႆႈၸႂ် ၾႅတ်ႇတရႄႇတီႇမူဝ်ႇၶရေႇသီႇၶျူဝ်းတႃး။ ၶေႃႈထီႉသီႇ ၶွတ်ႇၽွတ်ႈလူင်ပွင်ၸိုင်ႈၵၢင်ၸူဝ်ႈ ယဝ်ႉၵေႃႈ ၶွတ်ႇၽွတ်ႈပႃးလၵ်းသၢင်ႈလူင်ၾၢႆႇႁႅင်းၾိင်ႈ ဢၼ်ဝႃႈ ဢုပတေပြုရေး လႄႈ ၾၢႆႇတတ်းသိၼ် တရားစီရင်ရေး။ ၶေႃႈထီႉႁႃႈ တၢင်းဝၢင်းၽႅၼ်ၵၢၼ်လူင် ပိူဝ်ႈတႃႇမူၺ်ႉႁၢႆပႅတ်ႈလွၵ်းပိူင်ၸဝ်ႈဢႃႇၼႃႇ ယဝ်ႉၵေႃႈ ပိူဝ်ႈတႃႇပူတ်းယႃႉပႅတ်ႈပိူင်ပိုင်းၸိုင်ႈမိူင်း 2008 လႄႈ ပိူဝ်ႈတႃႇၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ။ ပေႃးဝႃႈတၢင်းဝၢင်းၽႅၼ်ၵၢၼ်ၸိူဝ်းၼၼ်ႉယဝ်ႉတူဝ်ႈလီငၢမ်းယဝ်ႉ ၸင်ႇၶေႃႈထီႉႁူၵ်း ၸတ်းႁဵတ်းပၢင်ၵုမ်လူင်ပွင်မိူင်းသေယဝ်ႉ ၶဵၼ်တႅမ်ႈပိူင်ပိုင်းၸိုင်ႈမိူင်း မိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ မႃးၸိူင်ႉၼၼ်။ ဢၼ်ဝႃႈၸတ်းႁဵတ်းပၢင်ၵုမ်လူင်ပွင်မိူင်းၼၼ်ႉ ၸွင်ႇႁဝ်းၶႃႈပႃးႁဵတ်းတီႈၼႆႈ တေလႆႈဝူၼ်ႉၸွမ်း။ ၵူၺ်းၵႃႈ ပႆႇလႆႈႁဵတ်းပၢင်ၵုမ်လူင်ပွင်မိူင်းသေယဝ်ႉၵေႃႈ တႃႇတေၶႅၼ်ႇတႅမ်ႈပိူင်ပိုင်း ၸိုင်ႈမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇၼၼ်ႉ ယူႇတီႈ NUG ပေႃးၶွတ်ႇၽွတ်ႈၶွမ်ႇမသျိၼ်ႇမၼ်းဢွၵ်ႇမႃးယဝ်ႉ။ ဢၼ်ဝႃႈၼၼ်ႉ မိူၼ်တင်းပူၼ်ႉၶွပ်ႇဢၼ် NUCC တူၵ်းလူင်းၵၼ်မႃးယဝ်ႉ။ ၶေႃႈထီႉ 7 ၸတ်းႁဵတ်းပၢင်ယၢင်ႈၵၢင်ၸႂ်ၵူၼ်းမိူင်းသေ မၵ်းမၼ်ႈပိူင်ပိုင်းၸိုင်ႈမိူင်း မိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇ။ ၶေႃႈထီႉ 8 ၶွတ်ႇၽွတ်ႈသၢင်ႈလၵ်းလူင် ၾၢႆႇႁႅင်းၾိင်ႈ ၾၢႆႇၽွင်းငမ်းလႄႈ ၾၢႆႇၸတ်းၶိုင် တၢမ်ၼင်ႇပိူင်ပိုင်းၸိုင်ႈမိူင်း ၾႅတ်ႇတရႄႇတီႇမူဝ်ႇၶရေႇသီႇ တႅမ်ႈမီးမႃးၼၼ်ႉသေယဝ်ႉ ႁပ်ႉႁဵတ်းၸွမ်းလွၵ်းပိူင်ၾိင်ႈမိူင်း ဢဝ်လၢႆးဢၼ်ၼၼ်ႉသေ ဢုပ်ႉပိူင်ႇၽွင်းငမ်း တင်းမူတ်းတေမီးယူႇ ပႅတ်ႇၶေႃႈၼႆႉ။ တီႈၼႆႈ ႁဝ်းၶႃႈမႃးထတ်းတူၺ်းတႄႉ ၶေႃႈထီႉ 6 ဢၼ်လမ်ႇလွင်ႈမၼ်းတႄႉ တႃႇတေၶႅၼ်ႇတႅမ်ႈပိူင်ပိုင်းၸိုင်ႈမိူင်း ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉ ဢွၼ်တၢင်းသုတ်း တေလႆႈဢုပ်ႇဢူဝ်းၸွမ်းၸုမ်းဢၼ်ႁဝ်းၶႃႈလၢတ်ႈမႃး ပႃႇတီႇပၢႆးမိူင်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၸုမ်းၼၢင်းယိင်း ၸုမ်းၵူၼ်းၼုမ်ႇ ဢိၵ်ႇပႃး ၸုမ်းတူင်ႇဝူင်းၵူၼ်း ၸိူဝ်းႁဵတ်း CDM လႄႈ ၸိူဝ်းၶွမ်ႈၶတ်းၼႄၵၢင်ၸႂ် ၸိူဝ်းဢမ်ႇၽွမ်ႉၸွမ်းၽၢႆႇ ၼစၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ တင်းမူတ်းတင်းသဵင်ႈ တေလႆႈမႃးဢုပ်ႇဢူဝ်း ၶဝ်ႈၵၢတ်ႇဢွင်ႇၵၼ် ဢွၼ်တၢင်း မိူဝ်ႈလႂ်ႁူမ်ႈလႆႈၸႂ်ၵၼ် တင်းမူတ်းတင်းသဵင်ႈယဝ်ႉ ၸင်ႇတေမႃးၸတ်းႁဵတ်းပၢင်ၵုမ်ပွင်မိူင်း လုၵ်ႉတီႈပၢင်ၵုမ်ၼႆႉသေယဝ်ႉ ၸွမ်းၼင်ႇၶေႃႈတူၵ်းလူင်းပၢင်ၵုမ်ၼၼ်ႉသေ ၸင်ႇတေမႃးၶႅၼ်ႇတႅမ်ႈပိူင်ပိုင်းၸိုင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ၼၼ်ႉ ႁဝ်းၶႃႈၶၢမ်ႈပူၼ်ႉမၼ်းၵႂႃႇယဝ်ႉ။ NUG ဢမ်ႇၸွမ်းလၢႆးၵၢၼ်ဢၼ်ၼၼ်ႉ ၶွတ်ႇၽွတ်ႈၼႂ်းၶဝ်ႁၼ်ႁင်းၵူၺ်းသေ တေၶႅၼ်ႇတႅမ်ႈပၵ်းပိူင်လၵ်းမိူင်း ဢမ်ႇၼၼ်ၵေႃႈ ပိူင်ပိုင်းၸိုင်ႈမိူင်း မိူင်းႁူမ်ႈတုမ်တီႇမူဝ်ႇၶရေႇသီႇ ၵႂႃႇႁင်းၵူၺ်းၶဝ်ၵူၺ်းႁႃႉ မီးမႃးၶေႃႈထၢမ်ယဝ်ႉ။ ဝၼ်းမိူဝ်ႈလဵဝ် ဢၼ်ဝႃႈပႃႇတီႇပၢႆးမိူင်း ၸိူဝ်းၵႂႃႇၶဝ်ႈႁူမ်ႈပႃးၸွမ်းၼၼ်ႉ မီးလၢႆၸုမ်းယဝ်ႉ။ ၼွၵ်ႈလိူဝ် NLD တေမီးထႅင်ႈ ပႃႇတီႇမႂ်ႇသုင်မိူင်းယၢင်းလႅင်၊ ပႃႇတီႇၸိူဝ်ႉၸၢတ်ႈပလွင် တေမီးယူႇသွင်ပႃႇတီႇ ႁူမ်ႈလူၺ်ႈပႃးတင်း NLD မီးသၢမ်ပႃႇတီႇၵူၺ်း။ ၵမ်းၼႆႉ ဢၼ်ဝႃႈၸုမ်းၽူႈတူဝ်တႅၼ်းၽွင်းၼၼ်ႉ သမ်ႉမီးၵႃႈႁိုဝ်ယဝ်ႉ ဢၼ်ၵႂႃႇၶဝ်ႈႁူမ်ႈပႃးၸွမ်းၼႆႉ ဝၢႆးလင် NLD 15 ၵေႃႉ လႄႈတင်း ယၢင်းလႅင်ၼိုင်ႈၵေႃႉ ပလွင်ၼိုင်ႈၵေႃႉယဝ်ႉသေ တေမီးမႃးထႅင်ႈ ဢူးဢွင်ႇၵျေးၺုၼ်ႉၶဝ်လႄႈ ဢူးသီႇတူႇမွင်ႇၶဝ်ၸိူဝ်းၼၼ်ႉ ႁူမ်ႈၵၼ်တင်းမူတ်းၵေႃႈ မၼ်းဢမ်ႇပူၼ်ႉ 20 ၵေႃႉ။ ဢၼ်ပႆႇၶဝ်ႈပႃးမၼ်း မီးဢၼ်ပၢၵ်ႇမၼ်းၵွၼ်ႇ။ ပႃႇတီႇပၢႆးမိူင်းၼႆႉၵေႃႈ ဢၼ်ပႆႇၶဝ်ႈပႃး မီးထႅင်ႈ 10 ပၢႆၵွၼ်ႇ။ ၼႆႉၸိူဝ်းဢွင်ႇပေႉပၢင်လိူၵ်ႈတင်ႈၵူၺ်း ဢမ်ႇၸႂ်ႈဝႃႈ ၸုမ်းတီႇမူဝ်ႇၶရေႇတိၵ်ႉ တင်းမူတ်းတင်းသဵင်ႈၵွၼ်ႇ။ ပေႃးၸိူင်ႉၼၼ် ၸုမ်း EAO ဢၼ်ၵႂႃႇၶဝ်ႈပႃးၼႂ်းၸုမ်း NUG ၼၼ်ႉ သမ်ႉမီးလၢႆၸုမ်း ပဵၼ်တၢင်းၵၢၼ်ၼႆႉ ပႆႇမီးသေၸုမ်း။ ၵွပ်ႈပိူဝ်ႈၸိူင်ႉၼႆ ပႆႇဢုပ်ႇဢူဝ်းတူၵ်းလူင်းၵၼ်လႆႈ ၼႂ်းၵႄႈၸုမ်းၸဝ်ႈၸိူဝ်းတေႁူမ်ႈၵၼ်လုၵ်ႉၽိုၼ်ႉၼၼ်ႉလႄႈသင် တႃႇတေၸတ်းႁဵတ်းပၢင်ၵုမ်ပွင်မိူင်းၸိူဝ်းၼၼ်ႉ ယိင်ႈၶႅၼ်းပႆႇပဵၼ်လႆႈၵွၼ်ႇ။ ပေႃးဝႃႈတႃႇတေၸတ်းႁဵတ်းပၢင်ၵုမ်ပွင်မိူင်း ပႆႇပဵၼ်လႆႈၼႆ ဢၼ်ဝႃႈတႃႇတေၶႅၼ်ႇတႅမ်ႈပိူင်ပိုင်းၸိုင်ႈမိူင်း မိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇၼၼ်ႉလူး ၸွင်ႇပႃးတူဝ်ႈတၼ်း ပေႃးဝႃႈၵၼ်မႃး တိုၼ်းဝႃႈပႆႇတူဝ်ႈတၼ်း။ ႁူႉယူႇပႆႇတူဝ်ႈတၼ်း ႁဵတ်းသင်သမ်ႉၼႅတ်ႈၶိုင်ၽွတ်ႈႁႅၼ်းၶွမ်ႇမသျိၼ်ႇမၼ်းဢွၵ်ႇမႃးၼႆတႄႉ မၼ်းၵႂႃႇၸွမ်းလၢႆးဝူၼ်ႉလႄႈတၢင်းႁဵတ်းၶွင် NLD မိူၼ်ၸဵမ်ၵဝ်ႇၵဝ်ႇ။ ၼႃႈတီႈတၼ်းႁႅင်းဢၼ်လႂ် ၵုမ်ႇဢၼ်လႂ်ၵေႃႈ ႁႂ်ႈၸုမ်း NLD လႆႈၵႂႃႇၼင်ႈၸုၵ်းသုၵ်းဝႆႉဢွၼ်တၢင်း လႆႈဢဝ်ဢွင်ႈတီႈယူႇဝႆႉဢွၼ်တၢင်း ဢၼ်ဝႃႈၼၼ်ႉ တိုၼ်းထၢင်ႇၸႅင်ႈယဝ်ႉ။ ႁဝ်းၶႃႈတေလႆႈထတ်းႁၼ်ၸႅင်ႈၸႅင်ႈလႅင်းလႅင်းၵၼ်ယူႇ။ ၵမ်းၼႆႉ ယူႇတီႈၸုမ်း NUG သမ်ႉၶိုၼ်းပိုၼ်ၽၢဝ်ႇမႃးထႅင်ႈဝႃႈ မိူဝ်ႈဝၼ်းတီႈ 27၊ 5 လိူၼ် ပီ 2021 ၼႆႉ ယူႇတီႈ CRPH ဢိၵ်ႇလူၺ်ႈပႃးတင်းၶႄႇပိၵ်ႉ ဢၼ်ႁွင်ႉဝႃႈ KPICT ၶဝ်တူၵ်းလူင်းလႆႈၸႂ်ၵၼ် ပိူဝ်ႈတႃႇၶွတ်ႇၽွတ်ႈႁႅင်းၸုမ်းလူင်ပွင်ၸိုင်ႈၵၢင်ၸူဝ်ႈ ပိူဝ်ႈတႃႇမိူင်းၶၢင်။ ၶေႃႈတူၵ်းလူင်းဢၼ်ၼႆႉသမ်ႉ ယူႇတီႈလႂ် ယူႇတီႈၽႂ် ယူႇတီႈ NUCC ၸုမ်းလႂ် ၸိူဝ်းၵႂႃႇၶဝ်ႈပႃးၼႂ်း NUCC ၼၼ်ႉ ၸုမ်းလႂ်သမ်ႉလႆႈၸႂ်သေတူၵ်းလူင်းၸွမ်း။ ပေႃးတေလၢတ်ႈသိုဝ်ႈသိုဝ်ႈ မၼ်းၵူၺ်းပဵၼ်ၵႂႃႇၸွမ်းလၢႆးၵၢၼ် CRPH ၸဵမ်ပိုင်းၶဝ်ယၢမ်ႈႁဵတ်းမႃးဝႃႈ ပေႃးတေႁူမ်ႈဢုပ်ႇၵၼ်တင်းၸုမ်းၸၢဝ်းၶိူဝ်းၼမ်လၢႆ မၼ်းတေဢုပ်ႇယၢပ်ႇလႄႈ တေဢုပ်ႇၸွမ်းၸုမ်းလႂ်ၸုမ်းၼၼ်ႉသေ တူၵ်းလူင်းၵၼ် ဢၼ်ဝႃႈၼၼ်ႉ တီႈၼႆႈ ယင်းယၢမ်ႈမီးမႃးၶေႃႈၵိူဝ်ႉၵၢၼ်မိူင်းၵၼ်ဝႃႈ bilateral ဢၼ်ဝႃႈၼၼ်ႉ တီႈတႄႉမၼ်းပဵၼ်လွင်ႈၸႅၵ်ႇၼိူဝ်ႉလိူတ်ႈၵၼ်ၵူၺ်း ဢမ်ႇမီးၵႂၢမ်းၵိူဝ်ႉၵၼ်ဝႃႈ။ ဝႃႈလႃႈၵေႃႈ ၵႂၢမ်းၵိူဝ်ႉဢၼ်ၼၼ်ႉ တေပဵၼ်မႃးတႄႉယဝ်ႉႁိုဝ်ၼႆ မိူဝ်ႈလဵဝ်လႆႈႁၼ်မႃးယဝ်ႉ။ ႁဵတ်းသင်ဝႃႈၼၼ် KPICT ၼႆႉ မၼ်းတၢင်တူဝ်ၸုမ်းၸၢဝ်းၶၢင်ၶဝ်လၢႆလၢႆၵူၺ်း။ ၵူၺ်းၵႃႈ ၶေႃႈၸုၵ်းမၼ်ႈမၼ်းၼႆႉသမ်ႉ ၼင်ႇႁဝ်းယၢမ်ႈလႆႈငိၼ်းမႃးတႄႉ ၶဝ်တၢင်တူဝ်ၼႃႇၵႃႉလႅၼ်း ဢၼ်ပဵၼ်တိူင်းၸႄႈၵႅင်းပွတ်းတွၼ်ႈၼိူဝ်ယဝ်ႉၵေႃႈ မိူင်းၶၢင်ယၢမ်းလဵဝ်လႄႈ ဢိၵ်ႇလူၺ်ႈပႃးတင်းဢၼ်ၶဝ်ႁွင်ႉဝႃႈ ၵၶျိၼ်ႇ သပ်ႉသတဵတ်ႉ မိူင်းတႆးပွတ်းႁွင်ႇၵေႃႈ ပႃးၵႂႃႇပွတ်းဢွၼ်ႇတွၼ်ႈၼိုင်ႈ။ ၶဝ်တၢင်တူဝ် တၢင်ၼႃႈတီႈၸိူဝ်းၼႆႉသေယဝ်ႉ ၵႂႃႇၶဝ်ႈႁူမ်ႈပႃးၸွမ်း ၵႂႃႇႁူမ်ႈမိုဝ်းၸွမ်း CRPH သေယဝ်ႉ CRPH သမ်ႉႁူႉၸွမ်းပိုၼ်းၸိူင်ႉႁိုဝ် ၸႅင်ႈၸႅင်ႈလႅင်းလႅင်းယဝ်ႉလႄႈ လႆႈယွမ်းႁပ်ႉၸိူင်ႉႁိုဝ်။ တီႈၵေႇသုတ်းမၼ်း KPICT ၼႆႉ ၶဝ်ယိုၼ်ႈယွၼ်းတီႈ CRPH ဝႃႈ ၼႂ်းမိူင်းၶၢင်ၼႆႉ တိုၼ်းတေလႆႈမီးၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ KIA ဢၼ်လဵဝ်ၵူၺ်း ၼွၵ်ႈလိူဝ်သေၼၼ်ႉ တၢင်ႇၸုမ်းၶဝ်ဢမ်ႇယွမ်းႁပ်ႉ။ ဢဝ်ၸဵမ်ၸိူဝ်းၼႆႉ ယူႇတီႈ CRPH သမ်ႉဢဝ်သၢင်ႈလၵ်း ၸဵင်ဢၼ်လႂ်သေယဝ်ႉ သမ်ႉယွမ်းႁပ်ႉၶဝ်ဝႆႉလႃႇၼႆၵေႃႈ တေမီးမႃးၶေႃႈထၢမ်။ မိူၼ်ၸိူင်ႉဢၼ်ၶဝ်ႁွင်ႉဝႃႈ ၵၶျိၼ်ႇ သပ်ႉသတဵတ်ႉ ပွတ်းၵူတ်ႉၶၢႆ သႅၼ်ဝီ ပွတ်းတွၼ်ႈၸိူဝ်းၼႆႉ ၸွင်ႇၸႂ်ႈမိူင်းၸၢဝ်းၶိူဝ်းၶၢင်ၶဝ်ယူႇဢၼ်လဵဝ်ႁိုဝ် ၸွမ်းၼင်ႇပိူင်ပိုင်းၵူႈပၢၼ်ပၢၼ်လႄႈ ၵဵဝ်ႇလူၺ်ႈၼႂ်းပိုၼ်းတၢင်းၼမ်ႁူႉဝႆႉတႄႉ တိုၼ်းပဵၼ်မိူင်းတႆးၼႆ ၽႂ်ၵေႃႈႁူႉပွင်ႇၸႂ်ၸႅင်ႈလႅင်းၵၼ်ယူႇ။ ၵူၼ်းတႆးဢၼ်မီးယူႇတီႈၵူတ်ႉၶၢႆ သႅၼ်ဝီ ဢိၵ်ႇလူၺ်ႈၵူၼ်းတၢင်ႇၶိူဝ်းၸိူဝ်းၼၼ်ႉလူး ၸွင်ႇႁူႉႁၼ်ၸွမ်း ၸွင်ႇၽွမ်ႉၸႂ်ၸွမ်းလၢႆးၵၢၼ် KPICT ၶဝ်ႁဵတ်းၼၼ်ႉႁိုဝ်။ ၵူၼ်းၼႂ်းမိူင်းၶၢင် ၼွၵ်ႈသေၸုမ်းၸၢဝ်းၶၢင် ဢမ်ႇပႃးၽႂ်ထႅင်ႈ ၼႂ်းၶဝ်ၼၼ်ႉ ပီႈၼွင်ႉတႆး ပီႈၼွင်ႉတႆးလႅင် ပီႈၼွင်ႉတႆးၶမ်းတီး လၢႆလၢႆၸၢဝ်းၶိူဝ်း ၸိူဝ်းမီးယူႇၸိူဝ်းၼၼ်ႉလူး ၸွင်ႇၽႂ်သမ်ႉၽွမ်ႉၸွမ်း ၸွင်ႇၽႂ်သမ်ႉႁူႉႁၼ်ၸွမ်း ၸွင်ႇၶဝ်သမ်ႉတၢင်တူဝ်လႆႈလႄႈ။ ယူႇတီႈ CRPH ၼႆႉ ၽိူဝ်ႇတေႁဵတ်းႁႂ်ႈလွင်ႈတႅၼ်းတၢင်ၵၼ် ၼင်ႇႁိုဝ်ပေႃးတေၵႂၢင်ႈၶႂၢင်ယႂ်ႇယၢဝ်းမႃးၼၼ်ႉ ၶဝ်ဢမ်ႇၶတ်းၸႂ်ႁဵတ်းသေ သမ်ႉၵူၺ်းမိူၼ်တင်းသႄႉႁႂ်ႈၸၢဝ်းၶိူဝ်းၼင်ႇၵၼ် ၸၢင်ႈတတ်းလိူတ်ႈၵၼ်ၵႂႃႇဢိူဝ်ႈ။ ဢၼ်ဝႃႈၼၼ်ႉ လွင်ႈၶဝ်ႁဵတ်းမႅၼ်ႈၼၼ်ႉ ၸွင်ႇၶဝ်ႁူႉထိုင်ႁိုဝ်ၼႆၵေႃႈ တင်ႈတႄႇလႆႈထၢမ်ယူႇ။ ၵူၺ်းပဵၼ်ႁိုဝ်ၵေႃႈယဝ်ႉ ၼႆႉတႄႉ မၼ်းပဵၼ်လၢႆးၵၢၼ်ၶွင်ပီႈၼွင်ႉၸၢဝ်းၶိူဝ်းၶၢင်ၶဝ်ၶိုၼ်း ယၢမ်ႈဝူၼ်ႉယၢမ်ႈႁဵတ်းမႃးၸိူင်ႉၼင်ႇၼႆ လႆႈဢမ်ႇလႆႈဝႆႉၵမ်းၼိုင်ႈ လၢတ်ႈဝႆႉၶႅၼ်းသေဝႆႉ လၢတ်ႈၸႂ်ႉတိုဝ်းလၢႆးတၢင်းၸိူင်ႉၼႆသေ ႁႃဢဝ်ဢွင်ႈတီႈယူႇ ႁႂ်ႈလႆႈဝႆႉဢွၼ်တၢင်းထႃႈ ဢၼ်ဝႃႈၼၼ်ႉ တိုၼ်းပဵၼ်လၢႆးၵၢၼ်ပိူင်ၶွင်ပီႈၼွင်ႉၸၢဝ်းၶၢင်ၶဝ်ၼႆ ႁဝ်းၶႃႈၵေႃႈတေယၢမ်ႈၺႃးမႃးယူႇ။ ၼႆႉတႄႉပဵၼ်လၢႆးၵၢၼ်ဢၼ်ပိူၼ်ႈလူဝ်ႇႁဵတ်းလႄႈပိူၼ်ႈႁဵတ်း။ ယူႇတီႈႁဝ်းၶႃႈသမ်ႉဝူၼ်ႉၸိူင်ႉႁိုဝ် ပေႃးတေမႃးလၢတ်ႈလွင်ႈလုၵ်ႉၽိုၼ်ႉၶွင်တႆးႁဝ်းၼႆၵေႃႈ ၵုမ်ႇမႃးၸႅၵ်ႇမႅင်ႇၼႃႈတီႈၵၼ် ၵုမ်ႇမႃးႁိမ်ၼႃႈတီႈၵၼ် ၸွမ်းပွတ်းႁွင်ႇပွတ်းၸၢၼ်းၼၼ်ႉၵူၺ်း။ မိူင်းတႆးလူင်ဢၼ်တေမၢင်ႈၵႂႃႇပဵၼ်ၵိဝ်ႇသေယဝ်ႉ ပႃးၵႂႃႇၸွမ်းၵၶျိၼ်ႇ သပ်ႉသတဵတ်ႉႁိုဝ် ဢဝ်ၸဵမ်ၸိူဝ်းၼႆႉၵႂႃႇ ၸွင်ႇႁဝ်းဝူၼ်ႉမႅၼ်ႈႁိုဝ် ၼွၵ်ႈလိူဝ်သေဢၼ်ၼႆႉ သမ်ႉတေမီးသင်ထႅင်ႈလႃႇ။ ပေႃးႁဝ်းၶႃႈႁူပ်ႉသေ ၶိုၼ်းမႃးထတ်းတူၺ်းတႄႉ ယူႇတီႈ CRPH လႄႈတင်း KPIC ၶဝ်မႃးတူၵ်းလူင်းၵၼ် ပိူဝ်ႈတႃႇၶွတ်ႇၽွတ်ႈၸုမ်းလူင်ပွင်ၸိုင်ႈၵၢင်ၸူဝ်ႈၶၢဝ်းၶွင်မိူင်းၶၢင် ဢၼ်ဝႃႈၼၼ်ႉ ၸွင်ႇမၼ်းသမ်ႉတေတႅၼ်းတၢင်လႆႈ ၸုမ်းၸၢဝ်းၶိူဝ်းဢၼ်ယူႇၸွမ်းၵၢၼ်မိူင်းၼႂ်းမိူင်းၶၢင် တင်းမူတ်းတင်းသဵင်ႈ။ ယူႇတီႈ KPIC ၼင်ႇၶဝ်ယွမ်းႁပ်ႉ ႁပ်ႉႁၼ်ထိုင်ဝႃႈ ၶဝ်တၢင်တူဝ်ၶဝ်ပဵၼ်လႆႈ တီႈလႆႈတၢင်းဢၼ်ဝႃႈၼၼ်ႉ ၼႃႈတီႈၸိူဝ်းဢၼ်ယူႇၸွမ်းပီႈၼွင်ႉၶၢင်ၸိူဝ်းၼၼ်ႉလူး ၸွင်ႇႁူႉၸွမ်းယွမ်းႁပ်ႉလႆႈႁိုဝ်။ ဢဝ်ၸဵမ်ၸိူဝ်းၼႆႉ ပေႃးတၢင်းဝႃႈ ဢမ်ႇလႆႈႁဵတ်းႁႂ်ႈမၼ်းတႅတ်ႈတေႃး ဢမ်ႇလႆႈႁဵတ်းႁႂ်ႈမၼ်းၸႅင်ႈလႅင်းဝႆႉထႃႈၼႆၸိုင် CRPH ႁဵတ်းၵၢၼ်ၼႆႉ ယႃႇဝႃႈတေတၢင်တူဝ်လႆႈ တေသူၼ်းတုမ်ႁႂ်ႈၸၢဝ်းၶိူဝ်းႁူမ်ႈႁွမ်းၵၼ်လႆႈ ၽၢႆႇၼိုင်ႈ ယင်းတေပဵၼ်ဢၼ်လွင်ႈၸႅၵ်ႇၽႄၼိူဝ်ႉလိူတ်ႈၼႂ်းၵႄႈၸၢဝ်းၶိူဝ်းၵၼ်ႁိုဝ် ဢၼ်ဝႃႈၼၼ်ႉၵေႃႈ တေလႆႈဝူၼ်ႉယူႇ။ ပဵၼ်ႁိုဝ်ၵေႃႈယဝ်ႉ ယူႇတီႈၸုမ်းၸၢဝ်းတႆး ၸိူဝ်းႁဵတ်းပႃႇတီႇၵၢၼ်မိူင်းၵေႃႈလီ ၸိူဝ်းႁဵတ်းၵၢၼ်လုၵ်ႉၽိုၼ်ႉၵေႃႈလီ ႁဝ်းၵုမ်ႇတူၺ်းဝူၼ်ႉၸွမ်းလွင်ႈသိုၵ်းသွင်ၸုမ်း ႁိမ်ၼႃႈတီႈပွတ်းႁွင်ႇပွတ်းၸၢၼ်းယူႇသေယဝ်ႉ သမ်ႉလိုမ်းပႅတ်ႈၵၼ်တင်းလုမ်ႈၶွင်ၸၢဝ်းၶိူဝ်းတႆး တင်းမူတ်းတင်းသဵင်ႈ။ ၵဵဝ်ႇၶွင်ႈၼၼ်ႉ ႁဝ်းသမ်ႉတေလိုမ်းပႅတ်ႈၼႆၸိုင် ၵၢၼ်မိူင်းႁဝ်းၶႃႈ ယိင်ႈၶႅၼ်းတေၸၢင်ႈတူၵ်းလိုၼ်းပိူၼ်ႈႁိုဝ် ဢၼ်ဝႃႈၼၼ်ႉ ႁႂ်ႈလႆႈယွၼ်းၾၢင်ႉထိုင်ၵၼ်တိုၵ်းသူၼ်းၼင်ႇၼႆသေ ယွၼ်းၶွတ်ႇယွတ်ႈပႆၵႂၢမ်းဝႆႉတီႈၼႆႈၶႃႈ။ မႂ်ႇသုင်ၶႃႈ။ ၶိုၼ်းၵႂႃႇယင်း ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈလႄႈ ၸဝ်ႈပႆၵမ်ႁိုၼ်းၵႂႃႇယင်း ယႂ်ႇယႂ်ႇၼမ်ၼမ်ယူႇၶႃႈ။ ဢၼ်ၶႃႈလဝ်ႈလၢတ်ႈၵႂႃႇ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉ သင်ဝႃႈမီးတီႈၽိတ်းတီႈပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။ လႄႈသင်ဝႃႈ ပီႈပီႈၼွင်ႉၼွင်ႉႁဝ်းၶဝ် မီးတၢင်းႁၼ်ထိုင်ၸိူင်ႉၼင်ႇႁိုဝ်ၼႆၵေႃႈ ၶႅၼ်းတေႃႈၸွႆႈၶွမ်ႇမႅၼ်ႉဝႆႉပၼ်ယႂ်ႇၼမ်သေၵမ်းၶႃႈ။ လႄႈလိုၼ်းသုတ်း ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶဝ် တေဢမ်ႇလုတ်ႈႁၢင်ႈၶလိပ်ႉဝီႇတီႇဢူဝ်ႇ ၶေႃႈထတ်းသၢင်ၵၢၼ်မိူင်း ၶေႃႈႁဵၼ်းႁူႉၵၢၼ်မိူင်း ၶၢဝ်ႇငၢဝ်းလႄႈ ပိုၼ်ႉႁူႉပၢႆးႁၼ် ပွတ်းဢွၼ်ႇတွၼ်ႈၼိုင်ႈ ဢၼ်တေမႃးထႅင်ႈႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီလိူင်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ပႂ်ႉထွမ်ႇၶၢဝ်ႇငၢဝ်း ၶိုတ်းတၼ်းသေၵမ်းၶႃႈ။ မႂ်ႇသုင်ၶႃႈ။